ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4၊ 7 လိူၼ် ပီ 2025 ၼႃႇၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၼႃႇ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈၼႂ်း ပဵၼ်ၼိုင်ႈသိုဝ်ႇတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ထႅင်ႈဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၶႃႈႁဝ်းၶႂ်ႈမႃးလၢတ်ႈ ၽၢႆႇတၢင်းဢွၵ်ႇႁူင်း ဢိတ်းၼိုင်ႈ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်း ပဵၼ်မိူင်းဢၼ်ၸိုဝ်ႈလိုဝ်းလင် ၵိုၵ်းပိုၼ်း ၼႂ်းမိူင်းတႆးႁဝ်းၶႃႈ ဝဵင်းၼိုင်ႈတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၶႃႈႁဝ်းၶႂ်ႈယွၼ်းထၢမ်ဢိတ်းၼိုင်ႈဝႃႈ သိုၵ်းတႆးႁဝ်းၶႃႈ မီးယူႇၶႃႈႁႃႉ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ မီးလုမ်းၵပ်းသၢၼ် ဢၼ်ဝႃႈၼၼ်ႉၶႃႈၼေႃႈ၊ မီးလုမ်းၵပ်းသၢၼ်ၵူၺ်း။ ၵူၺ်းၵႃႈ ႁဵတ်းသင်လႄႈ ဝႃႉ UWSA ဢမ်ႇၸႂ်ႈၼႃႈတီႈၶဝ် ႁဵတ်းသင်လႄႈ ၶီႇၵႃးပႃးၵွင်ႈ လႅၼ်ႈၸွမ်းၵျူႇ ၼႂ်းဝဵင်းတႃႈၶီႈလဵၵ်း ပေႃးၸွတ်ႇၵႂႃႇသဵင်ႈၼၼ်ႉ ပွင်ႇဝႃႈၸိူင်ႉႁိုဝ်ၼႆ။ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈ တိုၼ်းဝႆႉၸႂ်တႆးႁဝ်းၶႃႈၼႃႇ၊ သိုၵ်းမၢၼ်ႈ တိုၼ်းဝႆႉၸႂ်တႆးႁဝ်းၶႃႈ။ ၵွပ်ႈပိူဝ်ႈသင် သိုၵ်းမၢၼ်ႈ ဝႆႉၸႂ်တႆးႁဝ်းၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၵူဝ်ႁႅင်းသိုၵ်းတႆးႁဝ်းၶႃႈၼမ်၊ ၵူဝ်ႁႅင်းသိုၵ်းတႆးႁဝ်းၶႃႈၶိုၼ်ႈယႂ်ႇ။ ၵွပ်ႈပိူဝ်ႈသင် ၼႂ်းဝၼ်းမိူဝ်ႈၼႆႉ မၢၼ်ႈပၼ်ဝႃႉ တေၶဝ်ႈမႃးဢုပ်ႉပိူင်ႇ ၼႂ်းၸႄႈဝဵင်းတႃႈၶီႈလဵၵ်း၊ ၵွပ်ႈပိူဝ်ႈဝႃႈ မၢၼ်ႈသမ်ႉမီးလွင်ႈတၢင်း ဢၼ်တႃႇတေၶဝ်ႈတိုၵ်းမိူင်းယၶႅင်ႇ လႄႈ တႃႇတေၶဝ်ႈတိုၵ်းမိူင်းယၢင်းၼၼ်ႉ ထႅင်ႈတင်းၼမ်လႄႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ တေမွပ်ႈဢၢပ်ႈပၼ်ဝႃႉ တူၺ်းႁိုဝ်ၼႆ ပႆႇႁူႉၶႃႈၼႃႇ။ ၵူၺ်းၵႃႈ ဢၼ်တူၺ်းတူၺ်းယဝ်ႉတႄႉ တေပဵၼ်မႃးလႆႈယူႇ။ ၵွပ်ႈသင်ၼႆ မိူဝ်ႈဢွၼ်တၢင်းၼၼ်ႉ ပေႃးသိုၵ်းဝႃႉၶဝ်ႈမႃး ၼႂ်းဝဵင်းတႃႈၶီႈလဵၵ်းၼႆႉ တေဢမ်ႇလႆႈပႃးလၢၵ်ႈၼၢၵ်ႈၵွင်ႈၵၢင်ႇ တေဢမ်ႇလႆႈပႃးလၢၵ်ႈၼၢၵ်ႈၵွင်ႈၵၢင်ႇ ၶဝ်ႈမႃးၼႂ်းဝဵင်းၼၼ်ႉလႃးလႃးၼႆ။ ဢၼ်ၼႆႉ မိူဝ်ႈပူၼ်ႉမႃး ပဵၼ်ၸိူင်ႉၼႆ။ ၵူၺ်းၵႃႈ ၼႂ်းယၢမ်းတေႃႈလဵဝ်ၼႆႉတႄႉ မိူၼ်ၸိူင်ႉၼင်ႇဝႃႈ ၼႂ်းဝဵင်းတႃႈၶီႈလဵၵ်းၼႆႉ ဝႃႉၵႂႃႇမႃး လွတ်ႈလွတ်ႈလႅဝ်းလႅဝ်း ပႃးၵွင်ႈၶီႇၵႂႃႇ လွတ်ႈလွတ်ႈလႅဝ်းလႅဝ်းၶႃႈ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ ဢမ်ႇဝႃႈသင်၊ သိုၵ်းမၢၼ်ႈၵေႃႈ ဢမ်ႇဝႃႈသင်။ မိူဝ်ႈလဵဝ် ၽူႈလၵ်ႉၵူၼ်းၸူၼ် မိူၼ်ၸိူင်ႉၼင်ႇ ၸုမ်းၵျႃးၽႅၼ်ႉ ၸုမ်းၶႄႇမေႃလႅၼ် ၸုမ်းၶႄႇၶီႈလၵ်ႉ ၸိူဝ်းၼႆႉၵေႃႈ ၼမ်လိူင်ႇၶိုၼ်ႈမႃးတႄႉတႄႉၶႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်း ၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉၸုမ်းသိုၵ်းတႆးႁဝ်းၶႃႈတႄႉၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဝဵင်းမိူင်းတႆးႁဝ်းၶႃႈၼႆႉ ႁဝ်းတေပၼ်ပိူၼ်ႈယူႇလၢႆလၢႆႁႃႉ၊ လွၵ်းလၢႆးပၢႆးမၢၵ်ႈမီးၼၼ်ႉ ႁဝ်းတေဢဝ်တီႈလုမ်းၵပ်းသၢၼ်ႁဝ်းၶႃႈၼၼ်ႉ ႁဵတ်းၵူၺ်းႁႃႉၼႆ။ ဢၼ်ၼႆႉ ၶႃႈႁဝ်းၶႂ်ႈထၢမ်တူၺ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ လုမ်းၵပ်းသၢၼ်ဢၼ်ဝႃႈၼႆႉ မၼ်းမီးတႃႇတေၸွႆႈထႅမ်ၵၼ်ႁႃႉ၊ ဢမ်ႇၼၼ် ဢၼ်ဝႃႉ UWSA ဢမ်ႇမီးလွင်ႈတၢင်းတႃႇတေၶဝ်ႈမႃးလႆႈ ၼႂ်းဝဵင်းတႃႈၶီႈလဵၵ်း သမ်ႉၶဝ်ႈမႃးလႆႈ မိူၼ်ၸိူင်ႉၼင်ႇႁဝ်း ဢမ်ႇဝူၼ်ႉထိုင်ဝႃႈ ဝႃႉတေၶဝ်ႈမႃးလႆႈ ဢၼ်ဝႃႈၼၼ်ႉ မိူဝ်ႈပူၼ်ႉမႃးၼၼ်ႉ ၶႃႈႁဝ်းယၢမ်ႈဝူၼ်ႉဝႆႉၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ယၢမ်ႈဝူၼ်ႉဝႆႉၼၼ်ႉတႄႉ ပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ ႁႂ်ႈသိုၵ်းတႆးႁဝ်းၶႃႈ ၽိုတ်ႉၸိမ်ၶဝ်ႈမႃးၼႂ်းဝဵင်းတႃႈၶီႈလဵၵ်း ဢမ်ႇလူဝ်ႇလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇမၢၼ်ႈ ၵူႈလွင်ႈၵေႃႈလႆႈယူႇၶႃႈယဝ်ႉၼႆ။ ဝႃႈလႃႈၵေႃႈ ဢၼ်တီႈမၢၼ်ႈဢမ်ႇဝႆႉၸႂ်တႆးႁဝ်းၶႃႈ ၵူဝ်တႆးႁဝ်းၶႃႈ ဢုပ်ႉပိူင်ႇၼႂ်းဝဵင်းၼႆႉၵႂႃႇႁေ ၵူဝ်ဢမ်ႇထွႆပၼ်ၶိုၼ်းပၼ်မၢၼ်ႈႁႃႉ။ ပေႃးဝႃႈ ဝႃႉလႆႈၶဝ်ႈမႃးယဝ်ႉ ပေႃးၼႆၸိုင် တႃႇတေထွႆၶိုၼ်း ဢၼ်ဝႃႈၼၼ်ႉ ဢမ်ႇမီးမိူင်းယဝ်ႉၶႃႈ။ တီႈလႂ်ၶႃႈ ဢၼ်ဝႃႉထိုင်ယဝ်ႉ ႁႂ်ႈဝႃႉၶိုၼ်းထွႆၵႂႃႇၼၼ်ႉၼႃႇ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပၢၼ်ၶုၼ်သႃႇ ဢၼ်ဝႃႉလႆႈထွႆၼႆႉ ၵွပ်ႈပိူဝ်ႈဝႃႈ ၶုၼ်သႃႇၸႂ်ႉႁႅင်းသိုၵ်း တိုၵ်းလိုပ်ႈဝႃႉ ၸင်ႇလႆႈၶၢမ်ႈၶူင်းၶိုၼ်းၵေႃႈ လႆႈဝႃႈ ၶုၼ်သႃႇၼၼ်ႉ ၼမ်ႉၵတ်ႉတၢင်းၶႅၼ်ႇမီးတႄႉတႄႉ။ ၵွပ်ႈပိူဝ်ႈ ပေႃးဝႃႉၶၢမ်ႈၶူင်းယဝ်ႉ ပေႃးၼႆၸိုင် ၶုၼ်သႃႇၵေႃႈ ဢမ်ႇလိုပ်ႈဢမ်ႇလမ်။ ၶုၼ်သႃႇၼၼ်ႉ ၵႅတ်ႇႁႂ်ႈဝႃႉယူႇၼႂ်းဢွၵ်းလွၵ်း ဢၼ်တီႈၶဝ်လူဝ်ႇလႆႈယူႇၼၼ်ႉၵူၺ်းၼႆ။ ၼႂ်းဝၼ်းမိူဝ်ႈၼႆႉ ဝၢႆးသေၶုၼ်သႃႇ ၶႄႉဝၢင်းၶိူင်ႈၵႂႃႇယဝ်ႉၼႆ ၸဝ်ႈယွတ်ႈသိုၵ်း ၶိုၼ်ႈမႃးတႅၼ်းတီႈ လႄႈ တႃႇတေ ႁႂ်ႈမၼ်းဢုပ်ႉပိူင်ႇ ၽွင်းငမ်းလႆႈ ၵူၼ်းမိူင်းတႆးၵူႈၸၢဝ်းၶိူဝ်းလႄႈ ၵူၼ်းမိူင်းတႆးၵူႈၸၢဝ်းၶိူဝ်း ႁႂ်ႈမီးသုၼ်ႇလႆႈသုၼ်ႇပဵၼ် တႅပ်းတတ်းတၢင်းၶေႃ ဢၼ်ဝႃႈၼၼ်ႉ။ ၵူၺ်းၵႃႈ ၸုမ်းၶတ်းၶႃၶဝ်ၸိူဝ်းၼႆႉသမ်ႉ မႃးၶတ်းၶႃၸဝ်ႈယွတ်ႈသိုၵ်းလႄႈ ဢမ်ႇၸၢင်ႈဢွၼ်ႁူဝ်ထူဝ်းၼႃႈတႄႉတႄႉႁႃႉၼႆ။ ဢၼ်ၼႆႉၵေႃႈ ႁဝ်းၶႃႈၵူၼ်းမိူင်း ထတ်းသၢင်တူၺ်းယဝ်ႉ ပဵၼ်မႃးလႆႈၶႃႈ။ ၼိုင်ႈ ၸွမ်းၼင်ႇပိူင်ပဵၼ် ဢၼ်ဝႃႈ ၽၢႆႇၶူဝ်းၶဵဝ် ၼႄးဝႃႈ ၸဝ်ႈယွတ်ႈသိုၵ်း ပဵၼ်ၸႂ်ၶုၼ်သႃႇသေဢမ်ႇၵႃး ပၢႆႁူမ်ႈပိူၼ်ႈ ၸၢဝ်းၶိူဝ်းပိူၼ်ႈသေ မႃးပေႉၵိၼ်သိုၵ်းတႆးႁဝ်းၶႃႈ ၸုမ်း RCSS မိူင်းတႆးပွတ်းႁွင်ႇ ပေႃးဢမ်ႇၶိုၼ်ႈႁွတ်ႈလႆႈၶိုၼ်းၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းၼင်ႇၵၼ်ၶိုၼ်းၶီႈၵႄႉၵၼ် ႁဝ်းၼင်ႇၵၼ်ၶိုၼ်းမုင်ႈႁၼ်ၵၼ် မုင်ႈတူၺ်းဢမ်ႇႁၼ် တီႈတႅၵ်ႇတီႈၼိူင်း တီႈယိူင်းဢၢၼ်းလႄႈ သင်လႆႈဝႃႈ ပဵၼ်ၶီႈၶႃႈပိူၼ်ႈၵႂႃႇ ဢွၼ်တၢင်းယဝ်ႉၼႆၼၼ်ႉ ၽႂ်တေထဵင်လႆႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတႃႈၶီႈလဵၵ်း ဝဵင်းၵဵင်းတုင်ၼႆႉ ပဵၼ်ဝဵင်းၵိုၵ်းပိုၼ်းလူင်မိူင်းတႆးၶႃႈတႄႉတႄႉၶႃႈ။ ၵူၺ်းၵႃႈ ဝဵင်းၵဵင်းတုင်ႁဝ်းၶႃႈၼႆႉ ႁဵတ်းသင်လႄႈ ဝႃႉၵေႃႈမီးယူႇ ဝႃႉမီး မၢၼ်ႈမီး ၵူၺ်းၵႃႈ ဝႃႉၼႆႉ ၵႂႃႇမႃး လွတ်ႈလွတ်ႈလႅဝ်းလႅဝ်းၶႃႈ။ ၵွပ်ႈပိူဝ်ႈဝႃႈ မၢၼ်ႈတင်းဝႃႉၼႆႉ ငူပ်ႉငီႉဢုပ်ႇဢူဝ်းၵၼ်ဝႃႈ ၽိူဝ်ႇတႆးယူႇ ႁဝ်းၼင်ႇၵၼ်ပၼ်ၵၼ်ယူႇ ဢမ်ႇလီၼႄႇ။ ဢၼ်ၼႆႉ ပိူၼ်ႈတေဢုပ်ႇၵၼ်ၸိူင်ႉၼႆၵူၺ်းၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ထတ်းသၢင်ႁင်းၵူၺ်းၶႃႈၼႃႇ။ ၽူႈလူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းၶဝ် ထတ်းသၢင်ပၼ် ႁၼ်ထိုင်မႃးၸိူင်ႉၼႆလႄႈ ၶႃႈၸၢႆးဝၼ်း ဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ်လႆႈထွမ်ႇငိၼ်းၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၸႄႈဢဝ်ၸႄႈဝဵင်းၵဵင်းတုင် ၶဝ်ႈမႃးတႃႈၶီႈလဵၵ်းၼႆႉ ပဵၼ်ဝဵင်းၵိုၵ်းပိုၼ်း ဢၼ်မီးၸိုဝ်ႈသဵင်လႄႈ လွၵ်းလၢႆးတႃႇတေၵၢၼ်ၵႃႉၶၢႆၼၼ်ႉ မၼ်းမီးဢၼ်လမ်ႇလွင်ႈတႄႉတႄႉ။ ၵူၺ်းၵႃႈ ၸွမ်းဢၼ်လႅၼ်လိၼ်ဢၼ်လမ်ႇလွင်ႈၼႆႉ ၸွင်ႇတႆးႁဝ်းၶႃႈ သမ်ႉလႆႈပႂ်ႉႁေၵဵၵ်ႉႁေလၢၼ်ႇ၊ ၸွင်ႇႁဝ်းၶႃႈ သမ်ႉလႆႈဢုပ်ႉပိူင်ႇသေၵဵၵ်ႉသေလၢၼ်ႇၼႆ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးၼႆႉ တေလႆႈႁဵတ်းၵႂႃႇၸွမ်းၶေႃႈၸီႉသင်ႇ ၸုမ်းၸၢဝ်းၶိူဝ်းပိူၼ်ႈၵူၺ်း။ ၸိူဝ်ႉၶိူဝ်းတႆးႁဝ်း ယိပ်းၵွင်ႈၵၢင်ႇယူႇ ႁဵတ်းသင်လႄႈ ႁဝ်းဢမ်ႇႁတ်းတိုၵ်း ႁဝ်းဢမ်ႇႁတ်းဢၽိုတ်ႉ။ ႁဝ်းဝႃႈ ႁဝ်းသဵတ်ႈလၢႆ ၵူၼ်းႁဝ်းတႄႉ ပွင်ႇၸႂ်ယူႇၶႃႈ ဢၼ်လွင်ႈသဵတ်ႈလၢႆၼႆႉ။ ၵူၺ်းၵႃႈ ႁဝ်းဢမ်ႇႁဵတ်းၼႂ်းဝၼ်းမိူဝ်ႈၼႆႉ ဝၼ်းတၢင်းၼႃႈ ဢၼ်ႁဝ်းၶႃႈပႂ်ႉၼၼ်ႉ တေမိူဝ်ႈလႂ်ၶႃႈ။ ဝၼ်းတၢင်းၼႃႈၼႆႉ မီးတီႈတေသုတ်းတေသဵင်ႈ ပေႃးၵမ်ႇၽႃႇဢမ်ႇလွင်ႈၶႃႈၼႃႇ။ ၵူၺ်းၵႃႈ ဢၼ်ပိူၼ်ႈႁဵတ်းၼႆႉ ပိူၼ်ႈဢမ်ႇပႂ်ႉႁႂ်ႈၵမ်ႇၽႃႇလွင်ႈၶႃႈ။ ပိူၼ်ႈၽိုတ်ႉၸိမ်ဢဝ်ဢိတ်းၼိုင်ႈၵေႃႈ ၽိုတ်ႉၶဝ်ႈၵႂႃႇလႆႈဢိတ်းၼိုင်ႈၵေႃႈ တိုၼ်းဢဝ်ဢိတ်းၼိုင်ႈ၊ ၽိုတ်ႉၵႂႃႇလႆႈၼမ်တၢၼ်ႇႁိုဝ်ၵေႃႈ ဢဝ်ၼမ်တၢၼ်ႇၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈ ပိူင်ပဵၼ်တႆးႁဝ်းၶႃႈၼႆႉ သမ်ႉတေႁဵတ်းၸိူင်ႉႁိုဝ်ၶႃႈ။ ၽူႈဢွၼ်ႁူဝ်တႆးႁဝ်းၶႃႈတႄႉ ပေႃးဝႃႈ တူၺ်းတူၺ်းယဝ်ႉၼႆ ဢၼ်ၵတ်ႉၶႅၼ်ႇၼႆႉ တေပဵၼ်ၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၵူၺ်း။ ၵူၺ်းၵႃႈ သင်ဝႃႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ တိုၵ်ႉဝူၼ်ႉဝႃႈ ဢေႃႈ ႁဝ်းပဵၼ်ၸၢဝ်းၶိူဝ်းလဵဝ်ၵၼ်ၼေႃႈ၊ ႁဝ်းဢမ်ႇၶႂ်ႈတိုၵ်းၶႂ်ႈယိုဝ်းၵၼ်ၼေႃႈ၊ ႁဝ်းတေဢဝ်လၢႆးငူပ်ႉငီႉဢုပ်ႇၵၼ်ၵူၺ်းၼႆ။ ၼႂ်းၸၢတ်ႈဢွၼ်ႇလႄႈပၢၼ်ၼႆႉ ဢၼ်ဢဝ်လွင်ႈၵၢၼ်သိုၵ်းၵၢၼ်မိူင်းဢုပ်ႇဢဝ်တႄႉ ပေႃးဢမ်ႇမီးၵၢၼ်ဝိပ်ႇငႅၼ်းၵၼ်ၽွင်ႈတႄႉ တိုၼ်းတေဢမ်ႇယွမ်းလႆႈယူႇၵတ်းၵတ်းယဵၼ်ယဵၼ်သေပွၵ်ႈၶႃႈ။ ဢၼ်ၼႆႉၶႃႈၼႃႇ တိုၼ်းဢမ်ႇလႆႈယူႇၵတ်းၵတ်းယဵၼ်ယဵၼ်သေပွၵ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢမ်ႇလႆႈယူႇၵတ်းၵတ်းယဵၼ်ယဵၼ်ၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ တႆးႁဝ်းၸႂ်လီၼၼ်ႉၶႃႈၼႃႇ၊ ၵွပ်ႈပိူဝ်ႈဝႃႈ တႆးႁဝ်းၵမ်သိၼ်ၼၼ်ႉၶႃႈၼႃႇ။ တႆးႁဝ်းၼႆႉ ဢဝ်သိၼ်ႁႃႈ သိၼ် 10 ၼၼ်ႉ မႃးယိပ်းဝႆႉတႃႇသေႇ။ ပေႃးဢၼ်ၵႂၢမ်းပိူၼ်ႈဝႃႈတႄႉ ပေႃးထိုဝ်သိၼ် 10 တႃႁၼ်ၵေႃႈ မိူဝ်းယိပ်း။ ပေႃးဝႃႈတႃႁဝ်းႁၼ် ဢၼ်ၶႂၢင်ႁူၶႂၢင်တႃ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉ ယိပ်းပႅတ်ႈ၊ ဢၼ်ႁဝ်းၶႂ်ႈလႆႈသမ်ႉ လူဝ်ႇလႆႈယိပ်းမႃး ဢၼ်ဝႃႈၼၼ်ႉၶႃႈၼႃႇ။ ၵူၺ်းၵႃႈ တႆးႁဝ်းၶႃႈၼႆႉ ပေႃးဝႃႈလႆႈၵႂႃႇၶိုၼ်ႈၵျွင်းလွင်းမွၵ်ႇသႃႇထုယဝ်ႉ ပေႃးၼႆၸိုင် တေလႆႈၶၢမ်ႇသိၼ်ႁႃႈၶႃႈၼႃႇ၊ တေလႆႈၶၢမ်ႇသိၼ်ႁႃႈ၊ တေဢမ်ႇလႆႈဢဝ်တူဝ်ၸႂ်ပိူၼ်ႈတၢႆ၊ တေဢမ်ႇလႆႈႁႅမ်တူဝ်ၸႂ်ပိူၼ်ႈတၢႆ၊ တေဢမ်ႇလႆႈလၵ်ႉၶူဝ်းၶွင်ပိူၼ်ႈ၊ တေဢမ်ႇလႆႈႁဵတ်း ၸိူင်ႉၼၼ်ၸိူင်ႉၼႆ။ လွင်ႈၵူတ်ႉလုၵ်ႈထုၵ်ႇမေးပိူၼ်ႈၵေႃႈ တႆးႁဝ်းၼမ်သေပိူၼ်ႈၶႃႈ။ လွင်ႈၵိၼ်လဝ်ႈမဝ်းယႃႈ တႆးႁဝ်းၵေႃႈၼမ်သေပိူၼ်ႈၶႃႈ။ ၵူၺ်းၵႃႈ သိၼ်ႁႃႈဢၼ်ႁဝ်းၶႃႈၵမ်ယူႇၼၼ်ႉ ႁဝ်းၶႃႈသွၼ်ၵၼ်ႁႂ်ႈႁူႉၶႃႈႁႃႉ၊ ဢမ်ႇၼၼ် သွၼ်ႁႂ်ႈတႆးႁဝ်း ဢမ်ႇၸၢင်ႈၶိုၼ်ႈသၢင်ႈၶိုၼ်ႈသုင်ႁႃႉၼႆ ၵဝ်ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ မိူင်းပိူၼ်ႈၼႆႉ သိၼ်ႁႃႈပိူၼ်ႈၵေႃႈၵမ်ၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းထဝ်ႈၵူၼ်းၵႄႇပိူၼ်ႈ ဢၼ်ႁဝ်းဝႃႈ ၵဝ်ၵမ်သိၼ်လႆႈသေတႃႉ ၵူၺ်းၵႃႈ ဢၼ်ၵဝ်ၵမ်သိၼ်ၼၼ်ႉ ၵဝ်ဢမ်ႇလႆႈဢဝ်မိုဝ်းယိပ်းမႃးသႂ်ႇသူပ်းၵဝ်လူး။ ၵဝ်ဢမ်ႇပႂ်ႉၸၢတ်ႈၼႃႈ ၸၢတ်ႈၼႆႉၵဝ်ၵမ်သိၼ်ၵေႃႈ ၵဝ်လူဝ်ႇလႆႈႁႃၵိၼ်ယူႇလူးၼႆ။ ဢၼ်ၼႆႉ ပီႈၼွင်ႉတႆးၶဝ် ဝူၼ်ႉတူၺ်းၶႃႈ ၸွင်ႇၸႂ်ႈတႄႉၶႃႈၼႆ ၼႃႇ ၸွင်ႇၸႂ်ႈတႄႉၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးမိူင်းပိူၼ်ႈ ဢၼ်ပိူၼ်ႈဝႃႈလႄႈ တင်းဢၼ်ႁဝ်းႁဵတ်းၼၼ်ႉၼႆ မၼ်းၵႂႃႇၵၼ်ၽႃႉလႄႈလိၼ်ၶႃႈ။ တႆးႁဝ်းၶႃႈၼႆႉ ပေႃးၵမ်သိၼ်ၵေႃႈ ႁႃပႃၵေႃႈဢမ်ႇလႆႈဝႃႈ၊ ၵႂႃႇႁႃဢၼ်ၼၼ်ႉႁႃၼႆႉၵေႃႈဢမ်ႇလႆႈ၊ ၵႂႃႇဢဝ်သၢႆၸႂ်ပိူၼ်ႈမႃးၵိၼ်ၵေႃႈဢမ်ႇလႆႈဝႃႈ။ ပေႃးပိူၼ်ႈမႃး ပေႃးပိူၼ်ႈႁဵတ်းသမ်ႉၵိၼ်ယူႇ၊ ပေႃးဝႃႈၵႂႃႇႁႃသမ်ႉဝႃႈႁႃဢမ်ႇလႆႈ။ ဢၼ်ၼႆႉမၼ်းပွင်ႇဝႃႈ သိၼ်ဢၼ်ၼႆႉ မၼ်းပဵၼ်သိၼ်ဢၼ်လႅၼ် သိၼ်ဢၼ်ၵႂႃႇမွပ်ႈဢၢပ်ႈပၼ်ၵူၼ်းၶီႈၶၢၼ်ႉ ႁဵတ်းလႄႈ ၸင်ႇၼင်ႈပႂ်ႉၵိၼ်ဝႆႉၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၼႂ်းဝၼ်းမိူဝ်ႈၼႆႉ ပဵၼ်မႃးၸိူင်ႉၼႆၶႃႈ။ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ သိၼ်ႁႃႈဝႃႈ ဝုၼ်ၸဝ်ႈၼင်ႈၵျွင်းဝႃႈ သႃႇသၼႃႇႁဝ်းၶႃႈ မၼ်းတူၵ်းၶိုင်ႈၵၢင်ယဝ်ႉၶႃႈ။ ပေႃးသူၸဝ်ႈဢမ်ႇႁူႉလွင်ႈမၢၼ်ႇမႅၼ်ႈ လွင်ႈတႅတ်ႈတေႃး ပေႃးၼႆၸိုင် ၵျွင်းလႂ် ဢမ်ႇၵိၼ်ၶဝ်ႈၶမ်ႈ ဢမ်ႇသုင်းၶဝ်ႈၶမ်ႈၶႃႈၼႃႇ။ မိူဝ်ႈပၢၼ်ႁဝ်းၼႆႉ ယႃႇဝႃႈၶဝ်ႈၶမ်ႈၶႃႈၼႃႇ၊ သုင်းဝႃႈ ပေႃးလႃႈသုင်းသွမ်းဝၼ်းယဝ်ႉၼႆ တႃႇတေၵႂႃႇလႆႈၵိၼ်ထႅင်ႈၼၼ်ႉ ယၢပ်ႇတႄႉတႄႉၶႃႈ။ ႁဝ်းပဵၼ်ၸဝ်ႈသၢင်ႇဝႆႉၵၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးပဵၼ်ၸဝ်ႈသြႃႇၼင်ႈၵျွင်း ပဵၼ်ဝုၼ်ၸဝ်ႈဝုၼ်ၸၢင်း ပေႃးၼႆၸိုင် တၵႃႇႁူဝ်ၵျွင်း တၵႃႇဢၼ်ယူႇၼႂ်းဝၢင်းၵျွင်းႁိုဝ် တၵႃႇဢၼ်ႁူႉၸႂ်ၵၼ်ႁိုဝ်ၼႆႉ ႁဵတ်းၶဝ်ႈၽၵ်းၵၢင်ၶမ်ႈမႃးယဝ်ႉ လူဝ်ႇလႆႈတၵ်းၵႂႃႇဝႆႉ ၵၢပ်ႈသွမ်းၶမ်ႈထႅင်ႈၶႃႈ။ ဢၼ်ၼႆႉ ႁဝ်းလီလႆႈဝႃႈၸိူင်ႉႁိုဝ်ၶႃႈလႃႇ။ ပေႃးၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ၼေႃႈ၊ သမ်ႉတေၶႂ်ႈဝႃႈ ၶႃႈႁဝ်းၸၢႆးဝၼ်းယႃႉသႃႇသၼႃႇ ယွၼ်းၼွမ်းယွၼ်းၵၼ်တေႃႇ လွင်ႈၼႆႉ တီႈလႂ်ဢမ်ႇပဵၼ်ၼႆ လၢတ်ႈပၼ်ၶႃႈႁဝ်းၸၢႆးဝၼ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢမ်ႇလႆႈယူႇၼႂ်းမိူင်းတႆးသေတႃႉ ၵူၺ်းၵႃႈ ၵူၼ်းဢၼ်ယူႇၼႂ်းမိူင်းတႆးၼၼ်ႉ ၼမ်ၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼပ်ႉယမ်ပုတ်ႉထလႄႈ ႁဝ်းပႂ်ႉၸၢတ်ႈၼႃႈၵူၺ်း။ ၸၢတ်ႈၼႆႉ ၶႂ်ႈတုၵ်ႉၶတၢၼ်ႇႁိုဝ် ၶႂ်ႈယၢပ်ႇၽိုတ်ႇတၢၼ်ႇႁိုဝ်ၵေႃႈယဝ်ႉ ႁဝ်းတေၶၢမ်ႇ ဝူတ်ႈၶၢမ်ႇတၢမ်ႇၸၢတ်ႈၼႆႉႁေ ၸၢတ်ႈၼႃႈၼၼ်ႉ ႁဝ်းၸင်ႇၵွႆႈပူၼ်ႉလွတ်ႈၼႆ။ တႆးႁဝ်းၼႆႉ ပဵၼ်ၸိူင်ႉၼႆ ၵမ်ႈပႃႈၼမ်ၶႃႈၼႃႈ။ တႆးႁဝ်းၶႃႈၼႆႉ ပဵၼ်ၸိူင်ႉၼႆ ၵမ်ႈပႃႈၼမ်။ ၵွပ်ႈပိူဝ်ႈဝႃႈ ၵၢၼ်ၵမ်ႈပႃႈၼမ် ဢၼ်ႁဝ်းၶႃႈႁဵတ်းယူႇၸိူဝ်းၼႆႉ ႁဝ်းၶႃႈဢဝ်ၵၢၼ်သႃႇသၼႃႇ ႁႂ်ႈမၼ်းႁုင်ႈႁိူင်းတႄႉ မၼ်းၽိတ်းၶႃႈ။ ၵူၺ်းၵႃႈ ႁဝ်းၵမ်သိၼ်ႁႅင်းၼႃႇလႄႈ ဝၢၼ်ႈမိူင်းႁဝ်းၶႃႈ ဢမ်ႇၸၢင်ႈၵတ်းယဵၼ်။ ႁဝ်းတေဢဝ်သႃႇသၼႃႇတိုၵ်းဢဝ်ႁႃႉ၊ ႁဝ်းတေဢဝ်သိၼ်ႁဝ်းၶႃႈၼၼ်ႉ ၵႂႃႇတိုၵ်းဢဝ်ႁႃႉၼႆ။ ႁဝ်းၶႃႈတေဢဝ်သိၼ်ႁဝ်းၶႃႈၼၼ်ႉ ၵႂႃႇတိုၵ်းဢဝ်ပိူၼ်ႈၼႄႇ၊ ႁဝ်းၶႃႈတေဢဝ်သိၼ်ႁဝ်းၼၼ်ႉ ဢၼ်တြႃးမႅတ်ႉတႃႇထမ်းႁဝ်းၶႃႈၼၼ်ႉ ၵႂႃႇတိုၵ်းဢဝ် ႁႂ်ႈၸႂ်ပိူၼ်ႈဢူၼ်ႈဢွၼ်ႇၼႆ ထွႆဢွၵ်ႇၵႂႃႇၶိုၼ်းၼႄႇ။ မၼ်းပဵၼ်ဢမ်ႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ၊ ပဵၼ်ဢမ်ႇလႆႈၶႃႈ။ ၵူၺ်းၵႃႈ ဢၼ်ဝႃႈ ၶႃႈႁဝ်းဢမ်ႇၼပ်ႉယမ်ပုတ်ႉထႁႃႉၼႆ ၶႃႈႁဝ်းၼပ်ႉယမ် ၶႃႈႁဝ်းပဵၼ်ၸၢဝ်းၶိူဝ်းပုတ်ႉထ။ ၵူၺ်းၵႃႈ မၢင်မဵဝ်း ဢၼ်ႁဝ်းၶႃႈဢမ်ႇလီၵမ်ၵေႃႈ ဢမ်ႇလူဝ်ႇၵမ်၊ ဢၼ်ႁဝ်းၶႃႈဢမ်ႇလီထွမ်ႇ ၼႂ်းသိၼ်ၼႂ်းထမ်းၵေႃႈ ဢမ်ႇလီထွမ်ႇ ဢမ်ႇလူဝ်ႇထွမ်ႇယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းလီဝႆႉ ၸိူင်ႉႁိုဝ်ၶႃႈ။ ဢၼ်ႁဝ်းလီဝႆႉၼၼ်ႉ ႁဝ်းလီဝႆႉ လွင်ႈဢၼ်သၢင်ႈႁဵတ်းၵျွင်းမႂ်ႇ ၵေႃႇၵွင်းမူး တူၺ်းၶႃႈ မိူင်းပိူၼ်ႈဢမ်ႇႁဵတ်း။ ဢၼ်ၵဝ်ႇၵႄႇၵိုၵ်းပိုၼ်းပိူၼ်ႈၸိူဝ်းၼႆႉ ပိူၼ်ႈဢမ်ႇယႃႉၶႃႈ၊ ပိူၼ်ႈပွႆႇမၼ်းၵဝ်ႇမၼ်းႁၢမ်းႁဵတ်းၼၼ်။ ပိူၼ်ႈလူဝ်ႇလႆႈတူၺ်းဝႃႈ ပီဢၼ်ပိူၼ်ႈတႄႇတင်ႈမႃး ၵွင်းမူးဢၼ်ၼႆႉ ၵျွင်းဢၼ်ၼႆႉ ပိူၼ်ႈယႃႉၶႃႈ၊ ပိူၼ်ႈပွႆႇမၼ်းႁၢမ်းၵႂႃႇႁဵတ်းၼၼ်။ ၵမ်းၼႆႉ ပေႃးဝႃႈမၼ်းႁၢမ်းၵႂႃႇၸိူင်ႉၼႆ ပေႃးဝႃႈပိူၼ်ႈမႃးတူၺ်းယဝ်ႉ ပေႃးႁဝ်းဝႃႈ ႁဝ်းမီးဝၢၼ်ႈမီးမိူင်းဢႃႈ ဢၼ်ၼႆႉမၼ်းၵဝ်ႇၵႄႇ မၼ်းပဵၼ်ၶွင်ၵိုၵ်းပိုၼ်းၼႆ ပိူၼ်ႈတေမႃးလူင်းတိုၼ်းလၢင်းဝႃႈ ပိူၼ်ႈတေမႃးမၵ်းမၼ်ႈဝႃႈ တီႈၼႆႈပဵၼ်ၶွင်ၶူဝ်းၵဝ်ႇၵႄႇ ၵိုၵ်းပိုၼ်း ၵိုၵ်းၵမ်ႇၽႃႇၼႆ။ မိူင်းပိူၼ်ႈၶႂ်ႈ ဢၼ်ၵႂၢမ်းထႆးပိူၼ်ႈဝႃႈ ၶိုၼ်ႈပဵၼ်မေႃႇရတူၵ်ႉလူၵ်ႈ ဢၼ်ဝႃႈၼၼ်ႉ မၼ်းပဵၼ်ဝႃႈ ၶူဝ်းၶွင်ၵိုၵ်းပိုၼ်း ၶူဝ်းၶွင်ၵိုၵ်းၵမ်ႇၽႃႇၼႆ။ ဢၼ်ၼႆႉ တႆးႁဝ်းၶႃႈသမ်ႉ ပႆႇပွင်ႇၸႂ်ထႅင်ႈၵွၼ်ႇၶႃႈၼႆ။ ႁဝ်းၶႃႈသမ်ႉ ၵႂႃႇတႄႇႁဵတ်းၵွင်းမူးဝႃႈ ၵျွင်းမႂ်ႇဝႃႈ ႁဵတ်းၼႆယူႇတိၵ်းတိၵ်း၊ သႃႇသၼႃႇၵေႃႈ ၶႂ်ႈႁုင်ႈႁိူင်း၊ ၵူၺ်းၵႃႈ ၵူၼ်းမိူင်းသမ်ႉတုၵ်ႉၶ။ ပေႃးဝႃႈ သိုၵ်းသမ်ႉ တေလႆႈဢွၵ်ႇတိုၵ်း ဢွၵ်ႇႁႃၵိၼ် ယွၼ်းၵိၼ် ၵူၼ်းဝၢၼ်ႈၵူၼ်းမိူင်းထႅင်ႈ။ ဢၼ်ၼႆႉ ႁဝ်းၶႃႈတေဢဝ်ဢၼ်လႂ်မႃးၸႂ်ႉတၢင်း၊ ႁဝ်းၶႃႈတေဢဝ်သႃႇသၼႃႇႁဝ်းၶႃႈ ႁႂ်ႈႁုင်ႈႁိူင်းၵႂႃႇတိၵ်းတိၵ်းႁေ ၵူၼ်းမိူင်းတုၵ်ႉၶ။ လႆႈၵျေႃႇမိူဝ်ႈၵႂႃႇၶိုၼ်ႈၵျွင်း မိူဝ်ႈၵႂႃႇလွင်းမွၵ်ႇ ၼၼ်ႉၵေႃႈ ၵႄႇၼႃႈၽၢၼ်ႉၸႂ်ၶႃႈၼႆ။ ဢၼ်ပဵၼ်တပ်ႉသိုၵ်းႁဝ်းၶႃႈ သမ်ႉတေလႆႈၵိၼ်ယူႇယၢပ်ႇ၊ ဢၼ်ပဵၼ်လုၵ်ႈၼွင်ႉတပႄး တေလႆႈၵိၼ်ၼေႃႇ တေလႆႈၵိၼ်ၽၵ်းယိူဝ်ႈၼၢင်းၶဵဝ် တေလႆႈႁႃၵိၼ်ယိုဝ်းၵိၼ် တူဝ်ထိူၼ်ႇသတ်းပႃႇ ၼႂ်းထိူၼ်ႇၼႂ်းပႃႇၼၼ်ႉၵူၺ်းၼႆ။ တေလႆႈယူႇၼႂ်းထိူၼ်ႇၼႂ်းပႃႇႁေ တေဢမ်ႇလႆႈၶဝ်ႈယူႇၼႂ်းဝဵင်း ၼႂ်းမဵဝ်းၼႂ်းဝဵင်း မိူၼ်တင်းၼင်ႇ တပ်ႉသိုၵ်းပိူၼ်ႈယဝ်ႉၼႆ။ ဢၼ်ၼႆႉ ႁဝ်းၶႃႈလီလႆႈဝူၼ်ႉဢဝ်ၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ႁဝ်းၶႃႈလီလႆႈဝူၼ်ႉဢဝ်ၶႃႈၼႃႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တီႈႁဝ်းၶႃႈဝူၼ်ႉဝႆႉၼႆႉ မၼ်းၽိတ်းႁႃႉၼႆ ဢမ်ႇၽိတ်း ႁဝ်းၶႃႈဢမ်ႇၸၢင်ႈတႅပ်းတတ်းလႆႈ။ ၵူၺ်းၵႃႈ မိူဝ်ႈၵႃႈပူၼ်ႉမႃးၼၼ်ႉ ႁဝ်းႁဵတ်းသင်လႄႈ ၸွင်ႇမၼ်းပဵၼ်တွၼ်ႈသွၼ်ႁဝ်းၶႃႈမႃးတႃႇသေႇႁႃႉၼႆ မၼ်းပဵၼ်တွၼ်ႈသွၼ်ႁဝ်းၶႃႈမႃးတႃႇသေႇၶႃႈ ဢၼ်ပူၼ်ႉမႃးၸိူဝ်းၼၼ်ႉ။ ၵူၺ်းၵႃႈ ႁဝ်းဢမ်ႇၸၢင်ႈယိပ်းဢဝ်တီႈလႂ်မႃးၸႂ်ႉၶႃႈဢေႃႈ ၼႃႇ။ ႁဝ်းဢမ်ႇၸၢင်ႈယိပ်းဢဝ်တီႈလႂ်မႃးၸႂ်ႉ၊ ႁဝ်းဢမ်ႇၸၢင်ႈယိပ်းဢဝ်တီႈလႂ်မႃးၵႄႈၶႆ၊ ႁဝ်းဢမ်ႇၸၢင်ႈယိပ်းဢဝ်ဢၼ်လႂ်မႃးမူၼ်ႉမႄး။ ၵွပ်ႈပိူဝ်ႈဝႃႈ မၼ်းၽိတ်းမႃးတႄႇမိူဝ်ႈငဝ်ႈၶၢမ်ႇပိုၼ်ႉမၼ်းလႄႈ ဢၼ်ၽိတ်းၼၼ်ႉ မၼ်းၽိတ်းမႃးၼမ်ၼႃႇလႄႈ ႁဝ်းတေဢဝ်ဢၼ်လႂ်မႃးၵႄႈၶႆဢွၼ်တၢင်းၼႆ ဢမ်ႇၸၢင်ႈဢမ်ႇႁူႉယဝ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ၼႃႇ။ ဢၼ်ၼႆႉ သင်ဝႃႈ ၶႃႈႁဝ်းၸၢႆးဝၼ်းလၢတ်ႈၽိတ်းၵႂႃႇၵေႃႈ ၵႂႃႇတုမ်ႉတိူဝ်ႉၺႃးသႃႇသၼႃႇ ၵႂႃႇတုမ်ႉတိူဝ်ႉၺႃးတပ်ႉသိုၵ်းၼႆ ယွၼ်းၼွမ်းယွၼ်းၵႂႃႇတေႃႇ ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းလၢတ်ႈဢွၵ်ႇမႃးၸိူဝ်းၼႆႉ မၼ်းပိူင်ပဵၼ်တႄႉႁႃႉ ဢမ်ႇပဵၼ်တႄႉၼႆ သူၸဝ်ႈတူၺ်းၶႃႈ မိူင်းတႆးပွတ်းႁွင်ႇ တေဢဝ်တီႈဢၼ်ပဵၼ်ပၢင်တိုၵ်းသိုၵ်းသိူဝ်မႃး ၶူဝ်းၶွင်ၵိုၵ်းပိုၼ်းတႆးႁဝ်းလူႉလႅဝ် ႁိူၼ်းယေးတႆးႁဝ်းၶႃႈၵွႆၽီ ဝၢၼ်ႈတႆးႁဝ်းၶႃႈလႆႈႁၢမ်း ၸႃႉၵႂႃႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈဢေႃႈ ႁဝ်းလီလႆႈဝူၼ်ႉ ႁဝ်းလီလႆႈပွင်ႇ ႁဝ်းလီလႆႈဢဝ်မႃးၵဵပ်းပဵၼ်တွၼ်ႈသွၼ်ႁဝ်းဢေႃႈ လီလႆႈမူၼ်ႉမႄးၵႄႈၶႆၵႂႃႇ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉ ၵူၼ်းလူင်တႆးႁဝ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃး တေဝူၼ်ႉႁၼ်ထိုင်ပႃးႁိုဝ် ဢမ်ႇဝူၼ်ႉႁၼ်ထိုင်ပႃးၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁဝ်းၶႃႈၵူၼ်းမိူင်းဝူၼ်ႉထိုင်ႁၼ်ၸိူဝ်း မၼ်းတေပဵၼ်မႃးၸိူင်ႉၼႆ။ ၼႂ်းၼႃႈတီႈဢုပ်ႉပိူင်ႇတပ်ႉသိုၵ်းလႂ်ၵေႃႈယဝ်ႉဢႃႈ ႁမ်ႉဝႃႈပဵၼ်ၼႃႈတီႈဢုပ်ႉပိူင်ႇၶွင်တပ်ႉသိုၵ်းယူႇ။ ၵူၺ်းၵႃႈ ၵူၼ်းမိူင်းတုၵ်ႉၶ ၵူၼ်းမိူင်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ၵူၼ်းမိူင်းထုၵ်ႇပိူၼ်ႈမိပ်ႇငႅၼ်းယူႇၼႆ သူၸဝ်ႈႁႄႉၵင်ႈပၼ်သင်လႆႈလႃႇၼႆ ဢမ်ႇၶႃႈ။ ၵမ်းၼႆႉ ႁဝ်းသမ်ႉတေဢဝ် ဢေႃးၵႃႇသ ဢေႃးၵႃႇသ ဢေႃးၵႃႇသသေ ၵႂႃႇပႆယွၼ်းသူးဝႆႉၸၢတ်ႈၼႃႈ။ ၸၢတ်ႈၼႆႉႁဝ်းၵေႃႈ လီလႆႈပူၼ်ႉဢဝ်ၶႃႈဢေႃႈ၊ ႁဝ်းဢမ်ႇလူဝ်ႇလႆႈယွၼ်းၸၢတ်ႈၼႃႈ။ ဢၼ်ပိူၼ်ႈဝႃႈယွၼ်းၸၢတ်ႈၼႃႈဝႃႈၼၼ်ႉ ဢမ်ႇယွၼ်းတႄႉၵေႃႈ ဢမ်ႇၸႂ်ႈၵေႃႈ ၶႃႈႁဝ်းၵႂႃႇ ၵူႈတီႈၵူႈတၢင်း ၶႃႈႁဝ်းၵေႃႈယွၼ်းပႃး။ တႄႇၵူၺ်းၵႃႈ ဢၼ်ၶႃႈႁဝ်းယွၼ်းၼၼ်ႉ ႁႂ်ႈလႆႈပူၼ်ႉႁေၸၢတ်ႈၼႆႉ၊ ႁႂ်ႈလႆႈပူၼ်ႉတၢင်းတုၵ်ႉၶလူင်ၸၢတ်ႈၼႆႉ၊ ယႃႇႁႂ်ႈတႆးႁဝ်းၶႃႈ လႆႈမီးဝူတ်ႈမီးတၢမ်ႇလူင်ၸၢတ်ႈၼႆႉ။ ၼင်ႇႁိုဝ်ပေႃးႁဝ်းၶႃႈပူၼ်ႉၸၢတ်ႈၶီႈၶႃႈၸၢတ်ႈၼႆႉယဝ်ႉၼႆ ၼေႃႇတႅၼ်းၶိူဝ်း ဢၼ်တေၶိုၼ်ႈမႃးတႅၼ်းႁဝ်းၶႃႈ ဢၼ်တေမႃးပုတ်ႈတၢင်ႇတႅၼ်းႁဝ်းၶႃႈၼၼ်ႉၵေႃႈ တေလႆႈပူၼ်ႉၸၢတ်ႈၶီႈၶႃႈ၊ တေလႆႈပူၼ်ႉလွတ်ႈဢွၵ်ႇတႂ်ႈ ယူႇတႂ်ႈၽႃႇတိၼ်ပိူၼ်ႈ။ ဢၼ်ၼႆႉၶႃႈ ၵူၼ်းလူင်ႁဝ်းၶႃႈၵူႈၵေႃႉၵေႃႉ ၽူႈဢွၼ်ႁူဝ်ဢၼ်ယႂ်ႇသုင်သုတ်းႁဝ်းၶႃႈၵူႈၵေႃႉၵေႃႉ သူၸဝ်ႈလီလႆႈမူၼ်ႉမႄးၶႃႈဢေႃႈ ၸိူဝ်းၼႆႉ။ ၼိုင်ႈ ၼႃႈတီႈသူၸဝ်ႈယူႇၼၼ်ႉ ဢမ်ႇလိူတ်ႇဢမ်ႇမႆႈသေတႃႉ ၵူၺ်းၵႃႈ ဢၼ်သူဢမ်ႇႁွတ်ႈဢမ်ႇထိုင်ၼၼ်ႉၶႃႈလူး လိူတ်ႇမႆႈၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလၢတ်ႈဢွၵ်ႇမႃးၸိူင်ႉၼႆၵေႃႈ သမ်ႉတေၵႂႃႇတုမ်ႉတိူဝ်ႉၶႃႈၼႃႈ။ ပေႃးတုမ်ႉတိူဝ်ႉမႃးၼႆၵေႃႈ သမ်ႉတေမီးလွင်ႈၵၢဝ်ႇၼႄဝႃႈ သူၸိူဝ်းၼႆႉ လၢတ်ႈၽိတ်းလၢတ်ႈပိူင်ႈၵႂႃႇတိၵ်းတိၵ်းႁေ ဢမ်ႇထုၵ်ႇမႅၼ်ႈႁေၼႆ။ ယိၼ်းၸူမ်းၶႃႈ တီႈဢၼ်ပၼ်တၢင်းႁၼ်ထိုင်မႃးၸိူဝ်းၼၼ်ႉ။ ပေႃးလွင်ႈႁုၵ်ႉႁၢႆႉလူင်ၼႆႉၼႆ ဢၼ်ႁုၵ်ႉႁၢႆႉသေပိူၼ်ႈမူတ်းမူတ်းၼႆႉ ၼႂ်းၼႃႈတီႈ သိုၵ်းတႆး ပႃႇတီႇမႂ်ႇသုင်ၸိုင်ႈတႆး သိုၵ်းၶူဝ်းၶဵဝ်ၶႃႈၼႆႉ ဢၼ်ပဵၼ်လွင်ႈလီမိူဝ်ႇလီၸၢၼ်ႈ လႄႈ ပဵၼ်လွင်ႈႁုၵ်ႉႁၢႆႉလူင် ပုၼ်ႈတႃႇတႆးႁဝ်းၶႃႈ တင်းပိုၵ်း။ ဢၼ်ၼႆႉၵူၺ်းၵႃႈ သိုၵ်းတႆး ဢၼ်ဝႃႈၸုမ်းၶူဝ်းၶဵဝ်ၼႆႉ ဢမ်ႇႁဵတ်းသင်ပၼ်တႃႇတႆးႁဝ်းၶႃႈသေဢိတ်းၼၼ်ႉ လိူဝ်သေလုၵ်ႈလၢင်းၼၢင်းမေးၶဝ်လႄႈ ပီႈၼွင်ႉၸိူဝ်ႉၶိူဝ်းၶဝ်ၼၼ်ႉ ၶဝ်ဢမ်ႇဝူၼ်ႉႁၼ်ဝႃႈ တႆးၵူႈၵေႃႉပဵၼ်ၸိူဝ်ႉၶိူဝ်းလဵဝ်ၵၼ်၊ တႆးၵူႈၵေႃႉထုၵ်ႇလီလႆႈမီးလွင်ႈတၢင်းဢၼ်ႁူမ်ႇလူမ်ႈ ၽဵင်ႇပဵင်းၵၼ်ၵူႈၵေႃႉ ဢၼ်ဝႃႈၼၼ်ႉ ဢမ်ႇမီးၶႃႈ၊ ဢမ်ႇမီးၶႃႈၼႃႈ။ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလၢတ်ႈယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၵူၼ်းဢၼ်ႁုၵ်ႉႁၢႆႉ ၵူၼ်းဢၼ်မိူၵ်ႈၼၼ်ႉ ယူႇဝႆႉၼႂ်းၸုမ်းၶူဝ်းၶဵဝ်တင်းမူတ်းၵေႃႈဢမ်ႇၸႂ်ႈ။ ၵူၺ်းၵႃႈ ၵူၼ်းဢၼ်ပဵၼ်ၽူႈဢွၼ်ႁူဝ်ၶူဝ်းၶဵဝ်ၼၼ်ႉ ဢမ်ႇမီးၼမ်ႉၵတ်ႉ ဢမ်ႇမီးတၢင်းလႅတ်း ဢမ်ႇမီးတၢင်းသႅဝ်းလႄႈ လုၵ်ႈၼွင်ႉတပႄးတေဢွၵ်ႇမႃးၶိုၼ်ႈလၢတ်ႈၵေႃႈ သမ်ႉပဵၼ်လွင်ႈတူၵ်းသုမ်းၵူၺ်းၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ပိူင်ပဵၼ်ငဝ်းလၢႆးဢၼ်ၼႆႉ ပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ပိူင်ပဵၼ် မၼ်းတိုၵ်ႉပဵၼ်မႃးဝႆႉ၊ မၼ်းပဵၼ်မႃးပီယၢဝ်းၶၢဝ်းႁိုင်ၶႃႈဢေႃႈ ၼႃႈ။ ၸွမ်းၼင်ႇပိူင်ပဵၼ်ဢၼ်တီႈၶႃႈႁဝ်းတေလၢတ်ႈထႅင်ႈၵမ်းၼိုင်ႈ ၽၢႆႇတၢင်းဢွၵ်ႇၶူင်းဢိတ်းၼိုင်ႈၶႃႈၼေႃႈ။ ၼႂ်းၼႃႈတီႈ RCSS ၵုမ်းၵမ်မၢင်ၸဝ်ႈၼၼ်ႉ ၶႂ်ႈႁႂ်ႈတုၵ်းယွၼ်းႁႂ်ႈၵူၼ်းလူင် ငဝ်ႈၸိုင်ႈငဝ်ႈတပ်ႉသိုၵ်းၼၼ်ႉ ႁႄႉႁၢမ်ႈပၼ်လွင်ႈၶၢႆၼမ်ႉၵထွမ်ႉ လွင်ႈၽိတ်းပၵ်းပိူင်မၢႆမီႈ လႄႈ လွင်ႈဢၼ်ၵိၼ်ၼမ်ႉ ဢၼ်မီးၵွင်ႉၽိတ်ႉၸိူဝ်းၼႆႉ ႁႂ်ႈႁႄႉႁၢမ်ႈပၼ်ဢိတ်းၼိုင်ႈ။ ၼႂ်းၼႃႈတီႈ RCSS ၼႂ်းၼႃႈတီႈၵဵင်းတုင်ၼၼ်ႉ မၢင်ပွတ်းမၢင်တွၼ်ႈ တိုၵ်ႉမီးဝၢင်းၶၢႆပေႃးတဵမ်ယႃႇသဵင်ႈၼႆ။ ဢၼ်ၼႆႉၵေႃႈ ၶႂ်ႈတုၵ်းယွၼ်းထိုင် ၽၢႆႇၵူၼ်းလူင် RCSS ႁႂ်ႈထတ်းတူၺ်း ၸဝ်ႈၸႄႈဝဵင်းၶဝ်လႄႈ ၵူၼ်းၵုမ်းၼႃႈတီႈၵုမ်းၵမ် ဢၼ်တီႈၼႂ်းၼႃႈတီႈဢုပ်ႉပိူင်ႇၸိူဝ်းၼၼ်ႉၽွင်ႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈတင်းမူတ်းၶႃႈၼႃႈ၊ ပဵၼ်မၢင်တီႈ။ ဢၼ်တီႈၼႂ်းၸႄႈဝဵင်းၵဵင်းတုင်ၼႆႉ မီးယူႇသွင်ဢွင်ႈတီႈၶႃႈၼႃႈ။ ဢၼ်ၼႆႉ ၶႃႈႁဝ်းတေဢမ်ႇလၢတ်ႈပႃးတီႈမၼ်းၶႃႈ၊ ႁႂ်ႈထတ်းၵႂႃႇၸွမ်း။ ယဝ်ႉၵေႃႈ ၸိုဝ်ႈၵေႃႉဢၼ်ဢုပ်ႉပိူင်ႇၸိူဝ်းၼႆႉၵေႃႈ ၶႃႈႁဝ်းတေဢမ်ႇလၢတ်ႈပႃးၶႃႈ။ ၵွပ်ႈပိူဝ်ႈဝႃႈ ႁူႉယူႇၵေႃႈ တေဢွၵ်ႇပၼ်ၵႂႃႇ တိူၼ်းၵႂႃႇၸိူင်ႉၼႆၵူၺ်းၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေဢွၵ်ႇၶေႃႈပိုၼ်ၽၢဝ်ႇလၢႆလၢႆ မိူၼ်ၸိူင်ႉၼင်ႇသိုၵ်းၶူဝ်းၶဵဝ် ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇယဝ်ႉ ဢမ်ႇႁဵတ်းၸွမ်းလႄႈ ပၵ်းပိူင်ဢၼ် SSPP ႁဝ်းၶႃႈ ဝၢင်းတမ်းဝႆႉၼၼ်ႉ ဢမ်ႇမီးပေႃႇလသီႇ ဢၼ်မၢၼ်ႇမႅၼ်ႈသေၶေႃႈ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈတၢင်ႇဝႃႈႁိုဝ် ၵူၺ်းၵႃႈ လွင်ႈတၢင်းၼွၵ်ႈၼၼ်ႉ လွင်ႈပိူင်ပဵၼ်လႄႈ လူင်းမိုဝ်းႁဵတ်းၼၼ်ႉ ဢမ်ႇမီးသေဢၼ်ၶႃႈၼႃႈ၊ ဢမ်ႇမီးသေဢၼ်။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇထိုင်ၵူၼ်းလူင်ႁဝ်းၶဝ် ႁႂ်ႈထတ်းတူၺ်း လုၵ်ႈၼွင်ႉတပႄး ဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼၼ်ႉ ဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းမႃးၸိူင်ႉၼႆၶႃႈ။ ယႃႇၼွမ်းၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ် SSPP လူင်းပိုၼ်ႉတီႈ ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမၢႆ 14 ဝၼ်းထီႉ 3 7 လိူၼ် ပီ 2026 ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင်ယူႇဝႆႉ ႁွင်ႈၵၢၼ်ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 989 ၼၼ်ႉ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ် 29 ဝၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP ၼႂ်းတပ်ႉႁူမ်ႇလူမ်ႈ ၸႄႈဝဵင်းမၢႆ 14 မူႇၸေႊ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈပၢတ်ႇၶဝ်ႈ ၸၢႆးဢၢႆႈမဝ်း ဝၢၼ်ႈၼွင်သႅင် ဢိူင်ႇၼွင်လွင်း ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 989 ၼၼ်ႉ ၼႆယူႇယဝ်ႉ။ ၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၵၢၼ်ပူၵ်းပွင်တွၼ်ႈလိၼ်ၶိုၼ်ႈယႂ်ႇ လႄႈ ၵၢၼ်ၵူႈပၢႆးပၢႆးၼႆႉ ဢိင်ၼိူဝ်ငဝ်းလၢႆး လွင်ႈၼိမ်သဝ်း ၼႂ်းပိုၼ်ႉတီႈပၼ်သေၵေႃႈ ၵႃႈလႆႈ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေႁူမ်ႈမိုဝ်းၵၼ် တင်းပေႃႈမႄႈပီႈၼွင်ႉၵူၼ်းမိူင်းသေ ၶတ်းၸႂ်ႁဵတ်းသၢင်ႈၵႂႃႇယူႇယဝ်ႉ။ ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸႄႈဝဵင်းမၢႆ 14 မူႇၸေႊ ၼႆၶႃႈၼေႃႈ။ ဢၼ်ၼႆႉ လွင်ႈၸွႆႈထႅမ်ၼႆႉ ၶႃႈႁဝ်းဢမ်ႇသႄႉၶႃႈၼႃႈ။ ၵူၺ်းၵႃႈ သင်ဝႃႈ ၸဝ်ႈႁဝ်းၶဝ် ၶတ်းၸႂ်ဢဝ်ၼႃႈတီႈ ဢၼ်ဢုပ်ႉပိူင်ႇၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၼႃႈလိၼ်ၶိုၼ်ႈယႂ်ႇတင်းမူတ်းၼႆ ၶႃႈႁဝ်းဝူၼ်ႉဝႃႈ ၵူၼ်းမိူင်းတႆးၵူႈၸၢဝ်းၶိူဝ်း တိုၼ်းၵတ်းယဵၼ်ႁိူဝ်ႈႁိူင်းၶႃႈ။ ၵူၺ်းၵႃႈ ဢၼ်သူၵႂႃႇဢဝ်ပဵၼ်ပွတ်းပဵၼ်တွၼ်ႈၼၼ်ႉ ႁႃၵိၼ်လဵင်ႉလုၵ်ႈလၢင်းၼၢင်းမေး ၽူႈဢွၼ်ႁူဝ်သူၵူၺ်း တွင်းပွင်ႇၸႂ်ၼႄႇ။ သူတႄႉ လႆႈဢိုပ်းလႆႈယၢပ်ႇ လႆႈႁၢပ်ႇတၢင်းတုၵ်ႉၶဝႆႉ။ ၵူၺ်းၵႃႈ လုၵ်ႈလၢင်းၼၢင်းမေး လႄႈ ၽူႈဢွၼ်ႁူဝ်သူၼၼ်ႉ ၵိၼ်ၵျေႃႇလေႃႇၵေႃႉၵၼ် ပၼ်လွင်ႈတၢင်းတုၵ်ႉၶသူ ယူႇပဵၼ်ပွတ်းပဵၼ်တွၼ်ႈၵႂႃႇၸိူင်ႉၼၼ်ၵူၺ်း။ ၸင်ႇပေႉမႃးငိူဝ်ႈၶႃႈဝႃႈ။ ဢမ်ႇငိူဝ်ႈၶႃႈတေႃႈ ပဵၼ်ၵူၼ်းလႅတ်းၶႃႈတေႃႈ။ လႆႈဢုပ်ႉပိူင်ႇပဵၼ်ပွတ်းပဵၼ်တွၼ်ႈၼႆႉ ဢမ်ႇၸႂ်ႈဝႃႈ ၼႃႈလိၼ်ၶိုၼ်ႈယႂ်ႇၶႃႈၼႃႈ။ ပဵၼ်ၼႃႈလိၼ်ဢၼ်မိူင်းတႆးႁဝ်းၶႃႈ လီလႆႈၶိုၼ်ႈယႂ်ႇၼၼ်ႉ ၽဵင်ႇပဵင်းၵၼ်ၼႃႈ။ ဢမ်ႇၸႂ်ႈၼႃႈလိၼ်ဢၼ်သူယူႇၼၼ်ႉၶိုၼ်ႈယႂ်ႇ။ ပေႃးမီးပၢင်တိုၵ်းသိုၵ်းသိူဝ်လႄႈ ယိၼ်းၶၢဝ်ႇပိူၼ်ႈတေၶဝ်ႈမႃးတိုၵ်းသူ ပေႃးပၢႆႈၽေးဢၼ်တင်းၵူၼ်းမိူင်းယူႇ ဢၼ်ၼၼ်ႉပိူၼ်ႈႁွင်ႉၼႃႈလိၼ်ၶိုၼ်ႈယႂ်ႇ၊ ပိူၼ်ႈႁွင်ႉၼႃႈလိၼ်ဢၼ်မီးသိုၵ်းတူၵ်းတႅမ်ႇယူႇဝႆႉၶႃႈၼႃႈ။ ၶႃႈႁဝ်းတေလၢတ်ႈၼႄ ဢၼ်ၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉၵူၺ်းၶႃႈၼႃႈ။ တေဢမ်ႇဢဝ်ၶၢဝ်းယၢမ်းယၢဝ်းၶႃႈ။ တေဢမ်ႇဢဝ်ၶၢဝ်းယၢမ်းယၢဝ်း တေဢဝ်ၶၢဝ်းယၢမ်းပွတ်းပွတ်းၼႆႉ လၢတ်ႈၼႄၵႃႈၼႆႉၵူၺ်းၵွၼ်ႇ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။